ႁဝ်းၶႃႈမီးၽြႃးပဵၼ်ၸဝ်ႈ ၽူႈၽၢၼ်ႇသၢင်းႁဵတ်းပဵၼ်ၵူၼ်းႁဝ်းၶႃႈ ၵွပ်ႈပိူဝ်ႈႁၵ်ႉၵူၼ်းႁဝ်းၶႃႈ ၵူႈၵေႃႉၼၼ်ႉလႄႈ ၽြႃးပဵၼ်ၸဝ်ႈ ဢမ်ႇၶႂ်ႈႁႂ်ႈပီႈၼွင်ႉႁဝ်းၶဝ် လႆႈတူၵ်းသုမ်းဝႆႉယူႇၼႂ်းလပ်းသိင်ႇၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ တၢင်းၵျေးၸူး ၽြႃးပဵၼ်ၸဝ်ႈ မီးႁႅၼ်းပုၼ်ႈတႃႇႁဝ်းႁႃး ပီႈၼွင်ႉ လႆႈမႃးႁူပ်ႉထူပ်းၵၼ် ၼိူဝ်သၢႆလူမ်းၼႆႉ ထႅင်ႈပွၵ်ႈၼိုင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်း ၶႂ်ႈပၼ်ဢဵၼ်ပၼ်ႁႅင်း ႁူဝ်ၶေႃႈမၼ်းၼၼ်ႉၸိုင် ႁွင်ႉႁႃတႃႉ ၸဝ်ႈတၵ်းဢိူဝ်ႈ ၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်း ၵူၼ်းမိူင်းၶူင်းၵၢင်ႁဝ်းၶႃႈ ၵႃႈၼမ်ၼႆႉ လူဝ်ႇတၢင်းဢၼ်ၸွႆႈထႅမ် တေလႆႈႁွင်ႉႁႃၽူႈလႂ် ႁႂ်ႈလႆႈမႃးၸွႆႈထႅမ်ၼႆ ၵႃႈၼမ်ၼႆႉ ၵူၼ်းႁဝ်းၶႃႈ ဢမ်ႇပႆႇႁူႉၶႃႈ ဢမ်ႇပႆႇပွင်ႇ ဢမ်ႇပႆႇလႅင်းၼေႃႈ။ ၵႃႈၼမ်ၼႆႉ ယူႇတိုဝ်ႉယူႇတၢၼ် ယူႇမဝ်ယူႇမၢင် လိုမ်းပႅတ်ႈ လွင်ႈဢၼ်ဝႃႈ ၶေႃႈၵႂၢမ်း ဢၼ်ၽြႃးပဵၼ်ၸဝ်ႈ ပၼ်ၶေႃႈမၼ်ႈၵႅၼ်ႇဝႆႉ တီႈၵူၼ်းမိူင်းၶူင်းၵၢင်ႁဝ်းၶႃႈ ၵူႈၵေႃႉၶႃႈ။ ပီႈၼွင်ႉၵူၼ်းၵူႈၸၢဝ်းၶိူဝ်း ပီႈၼွင်ႉၵူႈၽႃႇသႃႇ ၼၼ်ႉ ၽြႃးပဵၼ်ၸဝ်ႈ ၶႂ်ႈၸွႆႈၶႂ်ႈထႅမ် မီးဝႆႉယူႇၵူႈၶိင်ႇၵူႈၶၢဝ်းယၢမ်းၼၼ်ႉၶႃႈ။ ၽြႃးပဵၼ်ၸဝ်ႈၼႆႉၵေႃႈ တိုၵ်ႉထွမ်ႇငိၼ်းဢဝ် ၶေႃႈၵႂၢမ်း ၵူၼ်းၸိူဝ်းဢၼ်ႁွင်ႉႁႃ ဢေႇႁႃတီႈမၼ်းၸဝ်ႈၼၼ်ႉၶႃႈ။ ၵူၼ်းၵေႃႉလႂ် တေမႃးႁွင်ႉႁႃမၼ်းၸဝ်ႈ မၼ်းၸဝ်ႈပႂ်ႉမုင်ႈမွင်းဝႆႉယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၵူၼ်းႁဝ်းၶႃႈ ၵူၼ်းမိူင်းၶူင်းၵၢင်လူင်ႁဝ်းၶႃႈ ပဵၼ်တီႈဢၼ်လႆႈၶၢမ်ႇတၢင်းဢၼ်ၼိၵ်ႈၸၢၵ်ႈငႅၼ်းသေ လႆႈၶၢမ်ႇတၢင်းဢၼ်တူၵ်းသုမ်း ၵူႈၽၢႆႇၽၢႆႇ ဢၼ်ဢမ်ႇလီဢမ်ႇငၢမ်း လႆႈၶၢမ်ႇတၢင်းဢၼ်တဵၵ်းငႅၼ်းဝႆႉၼႆၵေႃႈမီး။ မၢင်ၽဝ်ႇမၢင်ပွၵ်ႈၼႆၵေႃႈ ပဵၼ်ၶဝ်ၸိူဝ်းဢၼ်လူမ်ႉပင်းဝႆႉယူႇၼႂ်းလပ်းသိင်ႇ တႃႇတေတိုၼ်ႇမႃးလႄႈလုၵ်ႉမႃးၶိုၼ်းၼႆႉ ပဵၼ်လွင်ႈတၢင်းယၢပ်ႇၼႃႇတႄႉတႄႉၶႃႈ။ ၵူၼ်းမၢင်ၸိူဝ်းၼႆၵေႃႈ မီးလွင်ႈတၢင်းဢၼ်ႁႅင်းဢူၼ်ႈႁႅင်းယွမ်း ၸႂ်တူၵ်းၸႂ်လဵၵ်ႉၶေႃးၶူမ် ယူႇၸႂ်ဢမ်ႇလီ မွင်ၸႂ်ဝႆႉ ၸဵပ်းၸႂ် လွင်ႈတၢင်းဢၼ်တိူဝ်ႉၸႂ် မီးတင်းၼမ်ၶႃႈ။ ၵူၼ်းမိူင်းၶူင်းၵၢင်လူင်ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ပေႃးၶႃႈၵုမ်ႇတူၺ်း ၼႂ်းမိူင်းၶူင်းၵၢင်လူင်ၼႆႉ သေဢဝ်လႄႈ ဢသၢၵ်ႈလိပ်း မိူဝ်ႈႁဝ်းၶႃႈႁူပ်ႉထူပ်း ပၼ်ႁႃ ပျႃႉသၼႃႇ လွင်ႈတၢင်းယၢပ်ႇတၢင်းၽိုတ်ႇ တုၵ်ႉၶၶၢၼ်ၸႂ် ၸိူင်ႉႁိုဝ်သေဢမ်ႇဝႃႈၶႃႈ။ ဝၼ်းမိူဝ်ႈၼႆႉၶႃႈ ႁဝ်းၶႃႈပီႈၼွင်ႉ ၵူၼ်းၵူႈၸၢဝ်းၶိူဝ်း ၵူႈၽႃႇသႃႇ ၵူႈၵေႃႉၵူႈၵူၼ်း သုၼ်ႇလႆႈသုၼ်ႇပဵၼ် တႃႇတေလႆႈႁွင်ႉႁႃၸူး ၵႃႈတီႈၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈ တိုၵ်ႉႁႄႉႁူထွမ်ႇငိၼ်းယူႇၶႃႈဢေႃႈ။ ၼႂ်းၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ဢၼ်မီးၼႂ်းၵျၢမ်း ယေႇရမိ မၢႆ 33 တွၼ်ႈ 3 ၼၼ်ႉၸိုင် ၽြႃးပဵၼ်ၸဝ်ႈၸင်ႇသင်ႇလၢတ်ႈဝႆႉဝႃႈ ႁွင်ႉႁႃၵဝ်တႃႉ ၵဝ်တၵ်းဢိူဝ်ႈလႄႈ ၼႄပျႃးလွင်ႈတၢင်းဢၼ်ယႂ်ႇမျၢတ်ႈၼႃႇ ဢိၵ်ႇတင်းလွင်ႈတၢင်းဢၼ်လိုၵ်ႉဢၼ်လမ်ႇ ဢၼ်မႂ်းဢမ်ႇယၢမ်ႈလႆႈႁူႉၸိူဝ်းၼၼ်ႉတီႈမႂ်းဢေႃႈ ၼႆၶႃႈ။ ၶေႃႈၵႂၢမ်းၼႆႉပဵၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈ သင်ႇလၢတ်ႈဝႆႉ ပူင်ဢမိင်ႉဝႆႉဝႃႈ ႁွင်ႉႁႃၵဝ်တႃႉ ႁွင်ႉႁႃမၼ်းၸဝ်ႈတႃႉ မၼ်းၸဝ်ႈတၵ်းတေဢိူဝ်ႈလႄႈ ၼႄပျႃးလွင်ႈတၢင်းဢၼ်ယႂ်ႇမျၢတ်ႈၼႃႇ ၼိူဝ်ၸူဝ်ႈတႃႇသၢၵ်ႈ ၵူၼ်းမိူင်းၶူင်းၵၢင်ႁဝ်းၶႃႈ ႁွင်ႉႁႃၵၼ်ၼႆၵူႈၵေႃႉၶႃႈ။ ၼႆႉပဵၼ်သုၼ်ႇလႆႈသုၼ်ႇပဵၼ် ၵူၼ်းမိူင်းၶူင်းၵၢင်ႁဝ်းၶႃႈ တင်းသဵင်ႈၶႃႈဢေႃႈ။ ဢေႃႈၶႃႈ ၵွပ်ႈၼႆ ၽြႃးပဵၼ်ၸဝ်ႈတေၼႄလွင်ႈတၢင်းဢၼ်လိုၵ်ႉဢၼ်လမ်ႇ ဢၼ်ႁဝ်းၶႃႈဢမ်ႇယၢမ်ႈလႆႈႁူႉၸိူဝ်းၼၼ်ႉၼႆၶႃႈ။ ဢၼ်ၽြႃးပဵၼ်ၸဝ်ႈတေၼႄသၢၵ်ႈသေႇ တၢင်းဢၼ်လၢၵ်ႇဢၼ်လၢႆး ၼႂ်းၸူဝ်ႈတႃႇသၢၵ်ႈ ၵူၼ်းမိူင်းၶူင်းၵၢင်ႁဝ်းၶႃႈ။ ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းၶႃႈမီးၽြႃးပဵၼ်ၸဝ်ႈ ၽူႈၽၢၼ်ႇသၢင်းႁဵတ်းပဵၼ်ၵူၼ်းႁဝ်းၶႃႈ ၵွပ်ႈပိူဝ်ႈႁၵ်ႉၵူၼ်းႁဝ်းၶႃႈ ၵူႈ ၵူႈၵေႃႉၼၼ်ႉလႄႈ ၽြႃးပဵၼ်ၸဝ်ႈ ဢမ်ႇၶႂ်ႈႁႂ်ႈပီႈၼွင်ႉႁဝ်းၶဝ် လႆႈတူၵ်းသုမ်းဝႆႉယူႇ ၼႂ်းလပ်းသိင်ႇၶႃႈ။ ၼႂ်းဢူၵ်းၼႂ်းၸႂ်ႁဝ်းၶႃႈ မီးဝႆႉၸိူင်ႉႁိုဝ် ပဵၼ်ၸိူင်ႉႁိုဝ် လႆႈၶၢမ်ႇတူၵ်းၵိၼ်း တုၵ်ႉယၢၵ်ႈၽၢၼ်ဝႆႉၸိူင်ႉႁိုဝ် လႆႈထူပ်းပျႃႉသၼႃႇပၼ်ႁႃဝႆႉၸိူင်ႉႁိုဝ် မီးလွင်ႈတုၵ်ႉယၢၵ်ႈၽၢၼ်ၸိူင်ႉႁိုဝ်ၼႆၵေႃႈ ဝၼ်းမိူဝ်ႈၼႆႉၶႃႈ ၶိင်ႇၶၢဝ်းယၢမ်းမိူဝ်ႈလဵဝ် ႁဝ်းၶႃႈပီႈၼွင်ႉ ပေႃးဝႃႈလႆႈငိၼ်းၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ တွၼ်ႈၼႆႉယဝ်ႉၸိုင် ႁွင်ႉႁႃတူၺ်းၶႃႈ။ ၽြႃးပဵၼ်ၸဝ်ႈ တေမႃးၸႃႉၸွႆႈထႅမ် ပီႈၼွင်ႉႁဝ်းၶႃႈ ဢမ်ႇမၢၼ်ႇၶၢၼ်ပဵၼ် ၶႃႈႁဝ်းယုမ်ႇယမ် ႁူဝ်ပၢၵ်ႇပႃႇသႅၼ်ႉ တဵမ်ထူၼ်ႈၶႃႈဢေႃႈ။ ၵွပ်ႈၼႆ မိူဝ်ႈႁဝ်းၶႃႈပီႈၼွင်ႉ တူၵ်းတၢင်းၵိၼ်း ၼေႃႈ ၽၢႆႇပၢႆးဢမ်ႇယူႇလီႁိုဝ် ႁွင်ႉႁႃ ႁႂ်ႈလႆႈ ႁဵတ်းႁႂ်ႈၽြႃးပဵၼ်ၸဝ်ႈ ႁႂ်ႈလႆႈမႃးယုတ်းယႃပၼ် တၢင်းၶႆႈတၢင်းပဵၼ် ပီႈၼွင်ႉၶႃႈၵေႃႈ ပဵၼ်လႆႈၶႃႈ တတ်းၼိုင်လႆႈၶႃႈ တၵ်းတေၸိုၼ်ႈႁၢႆၶႅၼ်းၶႃႈ။ မၼ်းမီးတီႈႁဝ်းႁႃးပီႈၼွင်ႉ လႆႈယုမ်ႇယမ်ႁပ်ႉတုင်းဢဝ်ဝႃႈ ၽြႃးၸဝ်ႈယေႇသု ပဵၼ်ၽြႃးၸဝ်ႈၶႄႇၶျွတ်ႈၵဝ်ၶႃႈ။ ၶႃႈႁဝ်းယုမ်ႇယမ်ၸဝ်ႈၶႃႈဢေႃႈ။ ၶႃႈႁဝ်းႁွင်ႉႁႃၸဝ်ႈၶႃႈဢေႃႈ။ ၶႅၼ်းတေႃႈၸဝ်ႈၶႃႈ ႁႄႉႁူထွမ်ႇငိၼ်းလႄႈ မႄးႁႅၼ်းပၼ် ၸူဝ်ႈတႃႇသၢၵ်ႈၶႃႈ ဢၼ်ၶႃႈႁဝ်းလူဝ်ႇဝႆႉၵူႈလွင်ႈလွင်ႈ ၸဝ်ႈႁူႉႁၼ်ၶႃႈဢေႃႈ။ ပေႃးၶႃႈမီးမၢၵ်ႇႁူဝ်ၸႂ် လွင်ႈတၢင်းယုမ်ႇယမ် ႁပ်ႉတုင်းဢဝ် ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ဝၼ်းမိူဝ်ႈၼႆႉၸိုင် ပီႈၼွင်ႉႁဝ်းၶႃႈ ဝႃႈႁိုဝ်ၵေႃႈ တေလႆႈႁူပ်ႉထူပ်းသၢၵ်ႈသေႇ တၢင်းၽြႃးပဵၼ်ၸဝ်ႈ တေၼႄပၼ် တၢင်းၽြႃးပဵၼ်ၸဝ်ႈ တေႁႄႉႁူထွမ်ႇငိၼ်း ၵႃႈပီႈၵႃႈၼွင်ႉၶႃႈ ဢၼ်တေလၢတ်ႈတေႃႇမၼ်းၸဝ်ႈ ဢၼ်တေႁွင်ႉႁႃမၼ်းၸဝ်ႈၼၼ်ႉၶႃႈ။ ၽြႃးပဵၼ်ၸဝ်ႈ တေမႄးႁႅၼ်းပၼ် ပုၼ်ႈတႃႇၸူဝ်ႈတႃႇသၢၵ်ႈၶႃႈ ႁႂ်ႈလႆႈပဵၼ် ၸူဝ်ႈတႃႇသၢၵ်ႈ ဢၼ်မႂ်ႇမႂ်ႇ ၼႂ်းၽြႃးပဵၼ်ၸဝ်ႈ ၵႂႃႇမိူဝ်းၼႃႈ ဢၼ်ဝႃႈၼၼ်ႉၼေႃႈ။ ဝၼ်းမိူဝ်ႈၼႆႉ ႁွင်ႉႁႃတူၺ်း ၽြႃးပဵၼ်ၸဝ်ႈသေလႄႈ သိုပ်ႇဢသၢၵ်ႈလိပ်း ပုၼ်ႈတႃႇမုၼ်ၽုင်းၽြႃးပဵၼ်ၸဝ်ႈ လႆႈထွင်ႇႁိူဝ်ႈလႅင်း ထၢင်ႇသႃးမႃးၼႂ်း ၸူဝ်ႈတႃႇသၢၵ်ႈႁဝ်းႁႃး ပီႈၼွင်ႉၵၼ် ၵႂႃႇမိူဝ်းၼႃႈသေၵမ်းၼႆ။ ဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈဢဝ်တင်း ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ဢိတ်းဢွၼ်ႇၼိုင်ႈသေလႄႈ ၶိုၼ်းၶႂ်ႈမွၵ်ႇလၢတ်ႈ ပၼ်ဢဵၼ်ပၼ်ႁႅင်း မီးၸိူင်ႉၼင်ႇၼႆယူႇၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်တင်းသဵင်ႈၶႃႈဢေႃႈ။ မႂ်ႇသုင်ၶႃႈ။